ဢၢႆတၢင်းႁေ ၼၢႆးႁဝ်းႁေႁိုဝ် မၼ်းၸႂ်ႈယႃႇၼၢႆးႁဝ်း ၼၢႆးႁႅၼ်းသႂ်ႇလႆႈတီႈၵွႆ ၼၢဝ်ၼၢဝ်ၼႆဝႃႈ ၼၢႆးႁႅၼ်းသႂ်ႇၵွႆၶႅၼ်းႁေ ၼၢႆးႁႅၼ်းသႂ်ႇမေႃတၢႆၵွင်ႈလႃႈ။ ပိူၼ်ႈယူႇလီ ပိူၼ်ႈယူႇလီၵေႃႈ ႁႂ်ႈပိူၼ်ႈတၢႆၼေႃႈ။ ဢဝ်မႃးၵူၼ်းၵေႃႈ ႁႂ်ႈပိူၼ်ႈတၢႆ ႁႂ်ႈၵွႆတၢႆပႅတ်ႈႁေ။ ဝႃႈၼႆ ႁင်းၼၢႆးႁႅၼ်းသႂ်ႇဝႃႈ ၼၢႆးႁႅၼ်းသႂ်ႇ ႁႅၼ်းၸုင်မေႃတၢႆၵေႃႈ ၶိုၼ်းပဵၼ်ႁၢင်ႈၼႆၼႆဝႃႈ။ ဢေႃႈ ၵဝ်လႆႈယူႇၵႂႃႇၵႂႃႇၵွၼ်ႇၼႆၼႆဝႃႈ ၼၢႆးႁဝ်းဝႃႈ။ ႁဵတ်းၵေႃႈႁဵတ်းမႃးဝႆႉတူၺ်းလႃႈ တူဝ်ၸဝ်ႈၵဝ်ႇလီတၢႆတၢင်းဢိူဝ်ႈၼႆဝႃႈ။ မၼ်းတၢႆတႄႉၼေႃႈ။ ဢိူဝ်ႈ တၢႆတႄႉဢိူဝ်ႈ။ တၢႆၵေႃႈလႆႈပဵၼ်ၶဝ်ႈပီ 10 ပီၼႃႇ ယင်းပႆႇတၢႆ။ ၶဝ်ၸၢင်ႈဝႆႉ မၼ်းတၢႆ မၼ်း တူဝ်ၸဝ်ႈၵဝ်ႇတၢႆၶိုၼ်းထႅင်ႈဢႃႈ။ မၼ်းလၢတ်ႈၶိုၼ်းၼႆႉ။ ၼၢႆးႁႅၼ်းသႂ်ႇၼႆဝႃႈ မၼ်းၵိူတ်ႇမႃး မၼ်းတွင်ႈၸၢတ်ႈၸႃႉ။ ဢၼ်ပီတူၼ်းၼၼ်ႉ ဢၼ်ဝႃႈၼၢႆးႁႅၼ်းသႂ်ႇၼၼ်ႉ ႁဵတ်းမႃးတၢႆၵေႃႈ ၵၼ်ႉၸႂ်ယႂ်ႇၶႃႈ ၵုၼ်မႂ်းၼႆဝႃႈ။ မၼ်းမႃးဝႃႈထႅင်ႈဢႃႈ။ မၼ်းမႃးၵိူတ်ႇပဵၼ်လၢၼ်ၼႃႇ။ မႃးၵိူတ်ႇပဵၼ်လၢၼ်ၶိုၼ်းထႅင်ႈ။ မႃးၵိူတ်ႇပဵၼ်လၢၼ်ထႅင်ႈ ၵဝ်ၶႂ်ႈလႆႈၶႃႈၵုၼ်မႂ်း ၶႃႈၸေးမႂ်းၼႆ မႃးထၢင်ႇၵဝ်လီပၼ်မႂ်းလႄႈၼႆဝႃႈ။ မႂ်းမႃးၸႂ်ႉၵဝ်တၢႆတိၵ်းတိၵ်းၼႆဝႃႈ ၵဝ်ဢမ်ႇပၼ်မႂ်းလူးၼႆဝႃႈ။ ဢေႃႈ တိုၵ်ႉတွၵ်ႇၼေႃႈ။ မၼ်းတွင်ႈၸႃႉလႄႈ။ ၵမ်းၼႆႉ မၼ်းတၢႆဢဝ် မၼ်းတေတၢႆဢဝ်ၵေႃႈ ၼၢႆးႁဝ်းၵေႃႈ ၸႅၵ်ႇပၼ်ၼေႃႈ။ ဢၼ်ၼႆႉပုၼ်ႈၵေႃႉၼႆႉ ဢၼ်ၼႆႉပုၼ်ႈၵေႃႉၼႆႉၼေႃႈ မၼ်းၸႅၵ်ႇပၼ်ၼေႃႈ။ ၸႅၵ်ႇပၼ်ၼေႃႈ။ လိုၼ်းမႃးၵၼ်ၼေႃႈ။ ၸႅၵ်ႇပၼ်။ မၼ်းၽႄဝႆႉ မိူင်းပႆႇတၢႆၼႃႇ။ ပေႃးတၢႆ ၵူဝ်လႆႈၽိတ်းၵၼ်ၼႃႇ။ ဢေႃႈ မၼ်းၵေႃႈၽႄဝႆႉ ၼႆၵမ်းၼႆႉ မႂ်းမွင်းၵေႃႈ တၢႆတီႈၵေႃႈ လႆႈၽႄပၼ်မႂ်းၼႃႇ ၼႆဝႃႈ။ ဢေႃႈ မႂ်းၵေႃႈဢဝ်လႃႈၼႃႇ ၼႆ ဢေႃႈ ၼႆဝႃႈ။ တႄႇမိူဝ်ႈၸၢတ်ႈပူၼ်ႉၼၼ်ႉၼေႃႈ။ မၼ်းလႆႈမႃးဢဝ်ထႅင်ႈၸၢတ်ႈၼၼ်ႉၼေႃႈ။ မႃးဢဝ်ထႅင်ႈၸၢတ်ႈၼႆႉ ၸွင်ႇၵွႆႈလႆႈၼေႃႈ။ ၸွင်ႇၵွႆႈလႆႈ။ မၼ်းတူၺ်းမၼ်းလီဢႃႈ ၼႆႉတႄႉၼေႃႈ။ မၼ်းမွင်းၼႆႁဝ်းတၢႆ။ ၼႆဝႃႈၵေႃႈ ပႆႇတၢႆငၢႆႈၼေႃႈ။ တူဝ်ၸဝ်ႈၵဝ်ႇၼၼ်ႉၼႃႇ တေတၢႆတၢင်း။ ၼၢႆးၶျၢမ်းသႂ်ဢႃႈ တေတၢႆတၢင်းၵဝ် ၼႆဝႃႈ။ ပေႃးဝႃႈ သိုဝ်ႉၽၵ်းယၢင်ႇသိင်ႇၼႆ ၵဝ်သိုဝ်ႉၼိူဝ်ႉလုၵ်ႇ မိူဝ်းၼၢႆးၶျၢမ်းသႂ် ပေႃးၵိၼ်လႆႈၼႆၼႆႉ။ မိူဝ်းၼႆႉ ၸႂ်ၵူတ်ႉ တႄႉတေဝႃႈ ၸႂ်ၵူတ်ႉ မၼ်းသမ်ႉလၢတ်ႈသိုဝ်ႈၼႃႇ။ ၵဝ်လႆႈသိုဝ်ႉလုၵ်ႇ မိူဝ်းၼၢႆးၶျၢမ်းသႂ် ပေႃးၸၢင်ႈၵိၼ်ႁဝ်း ဢီးလူသူၼႃႇ သူၼိူဝ်ႉလီမီးႁဵတ်းၼႆ ပေႃးၵႂႃႇသိုဝ်ႉၼိူဝ်ႉဝႆႉ။ ၼၢႆးၶျၢမ်းသႂ် မႃးႁႂ်ႈၵဝ်ၵိၼ် ၶမ်ၶဵဝ်ႈၵဝ်ႁူႉၵူၺ်း မႃးႁဵတ်းပၼ်ၵဝ်ၵေႃႈ မႃးႁဵတ်းပၼ်ၵဝ်ၵေႃႈ ၵဝ်ၵိၼ်တိၵ်းၵၼ်ၼႆဝႃႈ။ မႂ်းၶႂ်ႈၵေႃႈလူႉ မႂ်းတေလူႉ မႂ်းၶႂ်ႈၵေႃႈသုမ်း မႂ်းတေသုမ်းလႄႈ သုမ်းတႄႉ မၼ်းတၢႆတႄႉၼေႃႈ။ ၼၢႆးႁဝ်းဝႃႈၼၼ်ၼႆႉ။ ၼႄႈၼွၼ်းတႄႉၼေႃႈ။ ၼႄႈၼွၼ်းတႄႉ ၼၢႆးႁဝ်း။ မၼ်းလၢတ်ႈပဵၼ်ၵမ်းပဵၼ်ၵမ်း ၼၢႆးႁဝ်းၼၼ်ႉ။ ၶွင်ၶိုၼ်းၼႆႉ မၼ်းလၢတ်ႈသိုဝ်ႈၸႃႉ။ မႂ်းၶႂ်ႈၵေႃႈတၢႆ မႂ်းတေတၢႆၵေႃႈ ဢၢႆႈဒူၼ်းဢိူၺ်း ဢၢႆႈဒူၼ်းၼႆႉ မၼ်းႁွင်ႉၶူင်ဝႃႈ ဢၢႆႈဒူၼ်းလၢႆ။ ၶွင်ပဵၼ်လုၵ်ႈဢွၼ်ႇၼႆႉ မႃးၵူၼ်းထဝ်ႈ။ ဢေႃႈ လႆႈၾႅၼ်းၼုမ်ႇၼေႃႈ။ လႆႈၾႅၼ်းၼုမ်ႇ။ ၾႅၼ်းၼုမ်ႇၵေႃႈ ၼၢႆးႁဝ်းဢမ်ႇႁၵ်ႉၵႃႈႁိုင်ၵေႃႈ မၼ်းၵႂႃႇၸႂ်ႉသလႃႇတႆးတဵၼ်းဝႃႈ။ ၵႃႈႁိုဝ်ၼၢႆးႁဝ်းဢဝ်မၼ်း ၵေႃႈမႄႈၼၢႆးႁဝ်း ၸပ်းဢဝ်ၸူးၼၢႆးႁဝ်းၵေႃႈ ဢဝ်မၼ်းၼႄႇ။ ဢဝ်မၼ်း မၼ်းထၢင်ႇဝႃႈ တေလႆႈၵိၼ် လႆႈပုၵ်ႈဢမူၺ်ႇၼၢႆးႁဝ်းၼႃႇ။ မၼ်းလႆႈပုၵ်ႈ မၼ်းတၢႆၵႂႃႇ ပေႃးယႂ်ႇဢႃႈ ၵူႈၶိုၼ်းမႃးၵိူတ်ႇထႅင်ႈလၢၼ် ပေႃးယႂ်ႇဢႃႈ။ ပေႃးလႆႈ 11 12 ပီ မၼ်းၵေႃႈတၢႆဢႃႈ။ ၵမ်းၼႆႉ မႂ်းၶႂ်ႈလႆႈၶႃႈၵုၼ်ၵေႃႈ ဢၢႆႈဒူၼ်းၵေႃႈ လီပၼ်မႂ်းၵူၺ်း ၵမ်းၼႆႉၼႃႇ ၼႆဝႃႈ။ ၵေႃႈလီၸႅၵ်ႇပၼ်မႂ်း ၼႆဝႃႈ။ ပၼ်ၵႂၢႆးႁႃႈတူဝ် ဝူဝ်းႁႃႈတူဝ်ၼေႃႈ။ ၵမ်းႁူဝ်တူင်ႈၶေးၼႃးၵေႃႈ ပဵၼ်ၸႅၵ်ႇၵၼ်ၼေႃႈၼႃႇ ၵမ်းၼႆႉ။ ၼႃႈလိၼ်ၵေႃႈ ၸႅၵ်ႇပၼ်ၵၼ်ၼေႃႈၼႃႇ ၵမ်းၼႆႉ။ ၽႄၵၼ်ၼႆ တူၵ်းၵေႃႉၼႆႉ ၵၼ်ၼႆႉ တူၵ်းၵေႃႉၼႆႉ လၢၼ်ၼေႃႈ။ လၢၼ်မီးၼမ်ၼႃႇၼႃႇ။ လုၵ်ႈမီးပဵၼ်ၵဝ်ႈၵေႃႉ 10 ၵေႃႉ ၸႅၵ်ႇၶိုၼ်းလႆႈၵူႈၵေႃႉၼႃႇ။ ပဵၼ်ၵိုင်ႇမူတ်းဢႃႈ။ ပေႃးပႆၵေႃႈ ဢၼ်ၼၼ်ႉၶိုၼ်းၶၢႆၶိုၼ်း လၢၼ်ၵေႃႈၶိုၼ်းၶၢႆတူဝ်ၽိုၼ်ႉၶိုၼ်း။ မၼ်းလႆႈၶၢႆတူဝ်ဝႃႈ ၸိုဝ်ႈၽိုၼ်ႉၸႅင်ႇၵေႃႈ ၵူၼ်းၵေႃႉၼေႃႈ ဢၼ် ၸႂ်ႈ လၢၼ်ၶွင်မၼ်းၼၼ်ႉထႅင်ႈ။ ၸၢႆးမၼ်းထႅင်ႈ မီး ဢၼ်လုၵ်ႈယိင်းမၼ်း ပေႃးဝႃႈ သူ မၼ်းပဵၼ်လုၵ်ႈယိင်းမၼ်း လုၵ်ႈယိင်းမၼ်း ၸႅၵ်ႇပၼ်မႄႈၶဝ်ၸႃႉ။ ၸႅၵ်ႇပၼ်မႄႈၶဝ်ၵေႃႈ လၢၼ်ၵေႃႈ လုၵ်ႈမၼ်းၵေႃႈ မၼ်းၵေႃႈလီပၼ်လုၵ်ႈမၼ်းၼၼ်ႉ ယၢင်ႇပီႈၼၢင်းၶဝ်ၼၼ်ႉ။ ၵမ်းပူၼ်ႉမႃးထူဝ်းၼႃႇ ပီႈပွၵ်ႇသႅင်ဢၼ် ယၢင်ႇပီႈဢၢႆႈၼႃႈသင်ႇ ၼႃႈသင်ႇၸဝ်ႈပီႈ ပီႈၼၢင်းၼႃႈသင်ႇၸဝ်ႈပီႈ ၸဝ်ႈပီႈတႃႉၼၼ်ႉ ဢၢင်ႇၼၼ်ႉ ဢၼ်ၼႆႉမႃးၶုၺ်းၵပ်းမႄႈႁဝ်း။ မႃးၶုၺ်းၸွမ်းၼၼ်ႉၼႃႇ ၼႂ်းမွၵ်ႇသႅင်ဢွၼ်ႇၼၼ်ႉ။ ၼၼ်ႉၼႃႇ ၸႅၵ်ႇႁေ ဢၼ်ပီႈၼၢင်းႁဝ်းၶႃႈ မီးလုၵ်ႈႁူၺ်ႈပွၵ်ႈ ဢမ်ႇၵႂႃႇလုၵ်ႈၶိုၼ်းမႃးလဵင်ႉ ဢၼ်ၵမ်းၼႆႉ လုၵ်ႈၵဵပ်းမၼ်း ဢၼ်ဝႃႈ သမ်ႉၶႂ်ႈပေႉၵိၼ်ၼႃႇ ၶႂ်ႈပေႉၵိၼ်လၢၼ်မၼ်းၼၼ်ႉ။ ၵမ်းၼႆႉ ပီႈၼၢင်းႁဝ်း ၼၢင်းသႅင်ဢွၼ်ႇ မၼ်းၼမ်လႅတ်းၼႆၼႆႉ။ ဢၼ်သူပဵၼ်လုၵ်ႈၵဵပ်းၵေႃႈ ဝႆႉမိူၼ်ဢၼ်ပဵၼ်လုၵ်ႈတႄႉၼေႃႈ။ လၢၼ်ႁဝ်းၵေႃႈ ဝႆႉမိူၼ်ၼင်ႇလုၵ်ႈႁဝ်း ႁဝ်းဢမ်ႇႁဵတ်းၼၼ်။ ဢၼ်ၶႃႈၵုၼ်မဵဝ်းၼႆႉ ၸႅၵ်ႇဝႆႉ ႁဝ်းလီ ဢၼ်ႁဝ်း ပေႃးႁဝ်းတၢႆၵႂႃႇၵေႃႈ ပဵၼ်တူၵ်းသူမူတ်းၼေႃႈ။ ၵေႃႉလႂ်ၵေႃႉၼၼ်ႉ ယႃႇပေႁိမ်ၵၼ်။ ဢၼ်ၼႆႉ ဢီႇလီၼႆႉ မၼ်းမီးလုၵ်ႈသၢမ်ၵေႃႉ ဢၼ်မဵဝ်းၸႅၵ်ႇဝႆႉၼႆႉ မၼ်းတေလႆႈသၢမ်ပုၼ်ႈၼေႃႈ။ ႁဵတ်းသၢမ်ပုၼ်ႈ ၸႂ်ႉလူးၼႆႉ။ ပၼ်ၵေႃႉလီလူးၼေႃႈ လုၵ်ႈပီႈၼေႃႈ။ ၼၼ်ႉၼႃႇ။ မၼ်းႁဵတ်းၼၼ်ၼႆႉ ဢၼ်ၼႂ်းမွၵ်ႇသႅင် ၽႅၼ်ၵၢၼ်ပၼ်ၼေႃႈ။ ဢၼ်ၼႆႉမီးသီႇၵေႃႉ လုၵ်ႈမၼ်းမီးသီႇၵေႃႉ ဢၼ်ၼႆႉသီႇပုၼ်ႈၼႃႇ သူလႆႈလႆႈဢေႇဢိတ်းၼႆႉၼႃႇၼေႃႈ။ ၶွင်မႅင်ႇပဵင်းၵၼ်မူတ်းလူး မႄႈၶဝ် ၸႅၵ်ႇပၼ်ၵၼ်။ တီႈထၢႆႇႁုပ်ႈဢဝ်ၶႃႈ။ မၼ်းၵဵဝ်ႇတူၺ်းမၼ်းၼႃႇ လိူင်ႈမၼ်းပႅၵ်ႇ။ ၵူၼ်းၼုမ်ႇၶႂ်ႈမီး ႁၢင်ႈၵေႃႈၶႂ်ႈမီး ဢုတ်ႉၸႃႇပိတ်ႉၸေးၼမ်ၼမ်ၼေႃႈ။ ၵေႃႈမႄႈႁၢမ်ႈ ၵႂႃႇဢဝ်ၵူၼ်းမီးငိုၼ်းမီးၶမ်းၼမ်ၼမ်။ ၵႂႃႇဢဝ်ၵူၼ်းမီးငိုၼ်းၶမ်းလၢႆ။ ၵေႃႈမႄႈ ၵေႃႈမႄႈ ႁၢမ်ႈပဵၼ်ၵူၼ်းထဝ်ႈ ႁၢမ်ႈမွင်းၵူၼ်းထဝ်ႈတၢႆ။ ၵူၼ်းထဝ်ႈ ၵူၼ်းၼုမ်ႇမၼ်းတၢႆၵွၼ်ႇ။ ၵူၼ်းၼုမ်ႇမၼ်းတၢႆတၢင်း ဢမ်ႇလႆႈ ဢမ်ႇလႆႈ။ လႆႈ 12 ပီမႃးၵေႃႈတၢႆ။ လႆႈ 12 ပီမႃးၵေႃႈတၢႆ။ ဢၼ်ၸႂ်ႈ 12 ပီ 13 ပီၵေႃႈၼေႃႈ ၶွင်မၢၼ်ႈၵေႃႈ လႆႈ 1 ပီဢႃႈ ၸႂ်ႈၼႄႇ။ မၼ်းၵေႃႈယႂ်ႇ ၽိူဝ်ႇယႂ်ႇဝႃႈလႆႈ တူၺ်းလႃႈ မၼ်းတၢႆၵွၼ်ႇၼႆ 12 ပီ ဢမ်ႇၸႂ်ႈ။ 12 ပီ 13 မၼ်းမၢၼ်ႈထႅင်ႈလူး။ မၼ်းမၢၼ်ႈထႅင်ႈပီၵွၼ်ႇ ႁဝ်းဝႃႈပႆပီၼႃႇၼေႃႈ။ ဢေႃႈ ႁဝ်းမႃး ဢမ်ႇၵိူတ်ႇလႆႈပဵၼ်လၢၼ်ထႅင်ႈၵမ်းၼေႃႈ။ ပဵၼ်လၢၼ်ထႅင်ႈၵမ်းၼႃႇ။ ဢေႃႈ တႄႇဝႃႈ ၸၢတ်ႈပူၼ်ႉၼေႃႈ ၶႂ်ႈလႆႈတႄႇၸၢတ်ႈပူၼ်ႉ တိုၵ်ႉတိုၵ်ႉတွင်းၸၢတ်ႈပူၼ်ႉ မႃးၶိုၼ်းၸၢတ်ႈၼႆႉ ၵွႆးလႆႈၼေႃႈ။ ၶႂ်ႈလႆႈၸၢတ်ႈၵွၼ်ႇၼၼ်ႉ မၼ်းလႆႈၼႃႇ။ ၵမ်းၼႆႉ မႃးပဵၼ်လၢၼ်ၶိုၼ်းၵေႃႈ မၼ်းၶႂ်ႈလႆႈၶႃႈၵုၼ်ၵေႃႈ ပၢၼ်ၼႆႉၼေႃႈ။ မႄႈထဝ်ႈၸႅၵ်ႇပၼ်ၼႃႇ ၵေႃႈမႆႈ ၸႅၵ်ႇပၼ်မႄႈၶဝ်ၼၼ်ႉၼႃႇ။ ၸႅၵ်ႇ ၵေႃႈမႄႈထဝ်ႈၶဝ်လီတၢႆၼႃႇ ပေႃးဢမ်ႇၸႅၵ်ႇပၼ်ၵေႃႈ ၵမ်းၵူဝ်လႆႈႁိမ်ၵၼ်ၼႃႇ လုၵ်ႈၼႆႉၼေႃႈ။ လႆႈၽိတ်းၵၼ်ၼေႃႈ။ မၼ်းဝႃႈ ၵူဝ်လႆႈႁိမ်ၵၼ် ၵူဝ်လႆႈၽိတ်းၵၼ်ၼေႃႈ။ လုၵ်ႈၼႆႉမီးၼမ်ၼမ်ၸႃႉၼႆႉ မီး 10 ပၢႆ။ 10 ပၢႆၼႆႉ ပဵင်းၵၼ်ၵူႈၵေႃႉ။ ဢၼ်ၼႆႉၸႃႉၼႆႉၼႆႉ ဢၼ်ၼႆႉၸႃႉၼႆႉ တႄႉၵမ်ႉၶၢႆ။ ပေႃးၵေႃႈတၢႆမႃး ၵမ်ႉၸၢင်ႈႁွင်ႈၵိၼ် ပေႃးသုမ်ႇလဵင်ႉၵေႃႈ ၵေႃႈလူဝ်ႇဝႆႉၶၢႆၵိၼ်ၼၼ်ႉၼႆႉ။ ဢၼ်ၸႃႉၼႆႉ ပဵၼ်ပုၼ်ႈသုမ်မုတ်ႉႁႂ်ႈၼႆ။ ပႅင်ႇဝႆႉႁႂ်ႈၼေႃႈ။ ယႅၵ်ႈဝႆႉ။ ပႅင်ႇဝႆႉ။ ဢၼ်ၼႆႉပဵၼ်ၵဝ် ဢၼ်ၼႆႉၵေႃႈပၼ်သူၼႆႉ ၵေႃႉၵႃႈႁိုဝ်ၵေႃႈႁိုဝ် ၵေႃႈမႄႈထဝ်ႈၸႅၵ်ႇၵၼ်ၼႆႉၼႃႇ။ ဢဝ်ငိုၼ်းၵဝ်ႇပိူၼ်ႈမီးၼမ်ၼမ်ၸႃႉ။ မၼ်းၵေႃႈဢၢၼ်ႇ ၵူၼ်းမိူဝ်ႈၵွၼ်ႇၼၼ်ႉၼႃႇ။ ဢၼ်ၼႆႉတႃႇၵဝ်ၼႆႉ ပေႃးၵဝ်တၢႆတႄႉ ၽႂ်လဵင်ႉၵဝ်ၵေႃႈ လႆႈမူတ်းႁႂ်ႈၼႆၼႃႇ။ ၵေႃႈမႄႈဢွင်ႇလၵ်းလႅမ်ၼႃႇၼၼ်ႉၼႃႇ။ ဢၼ်ၼႆႉမၼ်းၸႅၵ်ႇဝႆႉၵွၼ်ႇၼေႃႈ ဢၼ်တႃႇမၼ်း။ ၵမ်းၼႆႉ လုၵ်ႈမီး 12 ၵေႃႉ မၼ်းၸႅၵ်ႇ 12 ၵူၼ်းၼေႃႈၼႃႇ။ တီႈလိူဝ်ၵေႃႈ ၵဵပ်းဝႆႉတႃႇၸဝ်ႈၵဝ်ႇၼေႃႈ။ ဢၼ်ၼႆႉ ၽႂ်လူမ်းလႃး ၵွႆးပၼ်ထႅင်ႈ ဢၼ်လိူၼ်ထႅင်ႈ။ မၼ်းဝႃႈ ၽႂ်တူၺ်းၵဝ် ၽႂ်လဵင်ႉၵဝ် ပေႃးၽႂ်လဵင်ႉၵဝ် ၵေႃႈလူဝ်ႇၶၢႆၵိၼ်ၼႆဝႃႈ။ ၼႃႇ။ ႁဵတ်းၼႆ မႄႈထဝ်ႈဢိူၺ်း။ မၼ်းလၵ်းလႅမ်ၼႃႇ ၼၼ်ႉ ၵူၼ်းမိူဝ်ႈၵွၼ်ႇၼႆႉ ယႃႇဝူၼ်ႉဝႃႈႁဝ်းငိူဝ်ႈ ၵူၼ်းမိူဝ်ႈၵွၼ်ႇၼႆႉ လၵ်းလႅမ်။ မၼ်းဝႃႈ ပေႃးဢမ်ႇႁဵတ်းၼႆ ပေႃးၽႂ်လဵင်ႉၵဝ် ၵဝ်လဵင်ႉလႆႈၵိၼ်ၼႃႇ ပေႃးၵဝ်ပၼ်သူသဵင်ႈ ဢဝ်သူၸင်းၵဝ်ၼႃႇ။ ၼႃႇ ၸႂ်ႈတႄႉ လွင်ႈမၼ်းၼႆႉ လႆႈပဵၼ်လွင်ႈတႄႉၵမ်းလဵဝ်ဢႃႈ။ လွင်ႈတႄႉၼႆႉ မၼ်းႁၼ်ၼမ်ၼႃႇလူး ၵူၼ်းၸဵင်တုင်ဢႃႈ။ မၼ်းဝႃႈ ဢၼ်ၼႆႉၵေႃႈဢမ်ႇပၼ် ၸႃႉၼႆႉၵေႃႈဢမ်ႇပႅင်ႇ မိူဝ်ႈလႂ်ၵေႃႈတၢႆဢႃႈ ၽႂ်လဵင်ႉၵဝ်ၵေႃႈ မၼ်းဢဝ်ၵႂႃႇမူတ်း ၼႆဝႃႈ။ လုၵ်ႈလၢၼ်ၼႆႉ မီးသူမ်ပတ်ႉပႅင်ႇဢဝ်သဵင်ႈၵေႃႈ မႄႈပိူၼ်ႈမႃးႁႃမႃးၸႂ်ႉႁဝ်းၼႃႇ။ မၼ်းဝႃႈ ပေႃးဝႃႈမီးႁဵပ်းၼႆ လၢၼ်ၼႆႉၵႆႉမႃး ဝႃႈ။ ပေႃးႁဵပ်းသဵင်ႈလႄႈ ယႂ်ႇၵိုဝ်း ၼႃႈတႃၶဝ်ၵေႃႈဢမ်ႇႁၼ် ၼႆႉထဝ်ႈတၢႆမိူဝ်ႈပွင်တၢႆပုၼ်ႉၼႃႇ ၼႆထႅင်ႈယဝ်ႉ ၼႆဝႃႈ။ ၼႃႇ။ မႄႈထဝ်ႈဝႃႈ ၵဝ်ဢမ်ႇပၼ်တေႃႇ မိူဝ်ႈလႂ်ၵဝ် ၵူၺ်းၼႃႇၶႃႈ မၼ်းပဵၼ်မႃးဢဝ်ပူႇႁဝ်းၼေႃႈ။ မၼ်းၸႂ်ႈမႄႈထဝ်ႈတႄႉတႄႉၼေႃႈ။ မၼ်းႁဵတ်းၼႆ တင်းမိူဝ်ႈၵွၼ်ႇၼႆႉ ပူႇႁဝ်းတင်းၶဝ်လႄႈ ႁႃႁူမ်ႈၵၼ်ဝႆႉဢိူဝ်ႈၵႃႈ ၶဝ်ၸႅၵ်ႇၵၼ်လၢၼ်ႁဵတ်းၼႆလူး မိူဝ်ႈၵွၼ်ႇၼႃႇ ၶဝ်ႁဵတ်းၼၼ်လူးၶဝ်။ မၼ်းလႅတ်းၼႃႇၵူၺ်း။ ဝႃႈ မႄႈ ဢၼ်လုၵ်ႈမၼ်း ဢၼ်ၵေႃႉယႂ်ႇၼၼ်ႉ ၸႅၵ်ႇမူတ်းမူတ်းဢိူဝ်ႈ ၸႅၵ်ႇမူတ်းၼႆဝႃႈ။ ပေႃးၵဝ်တၢႆ ပေႃးၵဝ်ၶၢင်ႈ ၵဝ်ဢမ်ႇၵႂႃႇႁႃလႆႈမႃးႁႅၼ်ၵိၼ်ၼမ်ႉ ၽႂ်လီမႃးလဵင်ႉၵဝ်။ ပေႃးၼႆ ၶၢႆဢၼ်ၼႆႉၼႆႉ ၵဝ်လီလႆႈၵိၼ်ၼႃႇ ၼႆဝႃႈ။ ၵႃႈၸူဝ်ႈၸႂ်ၵဝ်ဢမ်ႇပႆႇသဵင်ႈဝႃႈၼေႃႈ။ ပေႃးၸႂ်ၵဝ်သဵင်ႈ ၽႂ်လဵင်ႉၵဝ်ၵေႃႈ မၼ်းလႆႈဢဝ်မူတ်း။ ယႃႇပေၵူဝ်ၵဝ်မႃးၶႃၶိုၼ်း ၵဝ်ဢမ်ႇၶႃ ၼႆဝႃႈ။ မႄႈထဝ်ႈဝႃႈၼႆ။ ၵေႃႈပိူၼ်ႈႁဵတ်းၼၼ်တေ ပိူဝ်ႈၼၼ် ႁဝ်းတေၼၼ်ႉၵၼ်ၼေႃႈ။ ၵေႃႈမႄႈႁဝ်းတေ ႁဝ်းၶႂ်ႈလႆႈထႅင်ႈၼေႃႈ တေႁိမ်ၵၼ်လဵင်ႉတူၺ်းၼေႃႈ။ ႁိမ်လဵင်ႉတူၺ်းဢေႃႈ။ ၵေႃႈမႄႈၼႃႇ။ ဢၼ်ၽႂ်လဵင်ႉၵဝ်ၵေႃႈ ၸႃႉဢၼ်ၵိုတ်းၼႆႉ ၵေႃႈလီပၼ်မူတ်းမူတ်းၼႆၼႃႇ။ ပေႃးလဵင်ႉသွင်ၵေႃႉ ၵဝ်ၵေႃႈႁူႉဢဝ်ဢႃႈ။ ၽႄၶိုင်ႈ ပၼ်တင်းသွင်ၵေႃႉ။ ၽႄၼိုင်ႈၵိုင်ႇၼႆဝႃႈ။ ပေႃးလဵင်ႉၵေႃႉလဵဝ် ၵေႃႉၼၼ်ႉၽဵဝ်ႈမူတ်းလႄႈၼႆဝႃႈ။ မႄႈထဝ်ႈဝႃႈၼၼ်ၼေႃႈ။ ႁိမ်ၵၼ်ၼႃႇ ၵေႃႈမႄႈၼေႃႈ ႁိမ်ၵၼ်လဵင်ႉဢဝ်ၼေႃႈ။ ႁိမ်ၵၼ်လဵင်ႉဢဝ်။ ၼႂ်းမွၵ်ႇသႅင်မႃးဝႃႈၼႆလူး ပဵၼ်ၵဝ်ဝႆႉလဵင်ႉမႄႈႁဝ်းၼႆဝႃႈ။ ၶႃႈၵူၼ်းၼႆႉ ပီႈၼၢင်းႁဝ်းလႆႈမူတ်း ၵဝ်လႆႈမူတ်းဢိူဝ်ႈ။ ၵေႃႈၼႆ ပီႈဢၢႆႈၵပ်းပီႈၼၢင်း ႁမ်ႉၶီႈၵဵင်ႇထႅင်ႈဢေႃႈ။ ဝႃႈပၼ်မၼ်းၽိတ်းပၼ်မၼ်းဝႃႈ။ မႄႈလၢတ်ႈဝႆႉဢႃႈ ပေႃးၼၼ်ၵေႃႈ ၵမ်းၼႆႉ ပေႃးပၢင်မႄႈၶဝ်လူင်းမႃး မၼ်းၸႃႉ ၸွင်ႇဢႃႈ ၶႅင်ႇၶႅင်ႇၵႃႈၵႃႈ လုၵ်ႉၸွင်ႇဝႆႉ ပၢင်မႄႈၶဝ်လူင်း မႄႈၶဝ်လူင်းလၢတ်ႈ ၽႂ်ႁိမ်လႆႈ ပေႃးၽႂ်ႁိမ်ၵေႃႈ ဝၢႆးမႃးၼႆႉ တေႁူႉၵၼ်ၼႃႇ။ ပေႃးၽီလၢတ်ႈၼႆႉ လႆႈၺႃးၵိၼ်တႄႉၼႃႇ။ ၵမ်းၼႆႉ မႃးႁိမ်ဢႃႈ ပီႈဢၢႆႈၶဝ်ၼႆႉ ၵမ်းၼၢဝ်လီၼႆႉ။ မႂ်းယႃႇပေႁိမ်ၵေႃႈ လၢတ်ႈမႂ်းၼႆဝႃႈၼေႃႈ။ မႂ်းယႃႇတူၺ်းႁူင် မႂ်းၵႂႃႇပဵၼ်ၸႂ်မႄႈမႂ်းၼေႃႈ။ မႂ်းယႃႇမႃးငွၵ်ႈမႃးငႅၼ်ၵဝ် ယၢင်ႇမႂ်းၶႂ်ႈလႆႈ မႂ်းၵေႃႈပေႃးပၼ် မႂ်းတဵမ်ထူၼ်ႈၼႆႉ ယၢင်ႇၵႃႈၵၼ်ၼေႃႈ။ ၸၢင်ႈမၼ်းၼႆႉၼၼ်ႉ ဢၼ်ၼၼ်ႉ မၼ်းလိုမ်းလႃးၵဝ် မဵဝ်းမဵဝ်း ဝႃႈ သမ်ႉမႅၼ်ႈဢဝ်လီလီ ပီႈသၢင်ဢိူၺ်း။ လွင်ႈတႄႉၼႆႉၼေႃႈ။ တူဝ်တႄႉၼႆႉ ၶႃႈႁၼ်မႃးၼႆႉ တူဝ်ထူပ်းပုၼ်ႉလဵဝ်ၼေႃႈ ၼႂ်းႁိူၼ်းလဵဝ်ၼႆႉၼေႃႈ။ တူဝ်ထူပ်းပုၼ်ႉၼႆႉ ၶႃႈႁၼ်မႃးၼႆႉ မၼ်းလႆႈၵိၼ် ယႃႇပေႁဵတ်းလႃႈ။ ပေႃးႁဝ်းပၼ်သဵင်ၵေႃႈ မၼ်းမႃးတူၺ်းႁဝ်းၼႃႇ။ ၼၼ်ႉၼႃႇ။ ပေႃးႁဝ်းမီးဢိတ်းၵေႃႈ ၼႆႉမႃးငွၵ်ႈမႃးငႅၼ်ၼေႃႈ။ ပၼ်ၶၢင်ႈ ၼႆႉၼႃႇ။ တၢႆမႂ်းပွင်တၢႆ ၵိၼ်မႂ်းၵိၼ်လႆႈ မႂ်းပေႃးႁဵတ်းလႆႈ ႁဵတ်းၼႆတဵင်ႈၼႃႇ။ မႄႈထဝ်ႈဝႃႈသေႇသေႇၼႆႉ ၵမ်ႈပၼ်မူတ်းၵေႃႈႁဵတ်းၼႆဝႃႈ။ ၼၢႆးလႆႈၶမ်းၵေႃႈ ငိုဝ်ႈၼႃႇ ၼႆဝႃႈ။ ပၼ်သဵင်ႈသဵင်ႈ ၵမ်းၼႆႉ ပဵၼ်ႁိုဝ် မႂ်းဢမ်ႇလႆႈၵိၼ် ၼႆဝႃႈ ဝၢင်းပီႈၼၢင်းမၼ်းၼေႃႈ။ ယႃႇပေပၼ်သဵင်ႈၼေႃႈ ယႃႇပေပေႃးငိုဝ်ႈၼႃႇလူး ၼႆဝႃႈ။ ၵေႃႈလႆႈပေႃးငိုဝ်ႈၼႃႇ ၼႆဝႃႈ။ ၼၢႆးႁဝ်းဝႃႈၼၼ်ၼႆႉ။ ဢၼ်ၼၼ်ႉ လူဝ်ႇလႆႈၵေႃႈ ၽႄပၼ်ၽွင်ႈၼေႃႈ။ ၽႄပၼ်ၵွၼ်ႇ ပေႃးဢမ်ႇၽႄပၼ်ၼႆ ပေႃးဝၢႆးမႃး မၼ်းၽိတ်းၵၼ် ၼႆဝႃႈ။ ပေႃးၽိတ်းၵၼ်ၼႆ မၼ်းလီ ၼႆဝႃႈ။ ပီႈၼွင်ႉၵၼ် တူၺ်းၼႃႈၵၼ်လႆႈ ဝႃႈၼေႃႈ။ မၼ်းလူဝ်ႇၽႄဝႆႉၵွၼ်ႇ။ ၸႃႉၼႆႉၼႆႉ ၵဝ်လူဝ်ႇဝႆႉ မိူဝ်ႈၸူဝ်ႈ ၵဝ်ႁႅင်းၸႂ်ၵဝ်ၼႆႉ ပေႃးပိူၼ်ႈလဵင်ႉၵဝ်မႃး ၵဝ်ဢမ်ႇလႆႈၵိၼ်ႁဵတ်းၼႆ ၼႆဝႃႈ ပီႈၼၢင်းမၼ်းၼေႃႈ။ ၶႃႈလႆႈၶႃႈ ပၼ်သဵင်ႈ ၼႆဝႃႈ ပီႈၼၢင်း ၶိုၼ်းၼႆႉ ပိူၼ်ႈႁွင်ႉဝႃႈ ၶႃႈတီႈတီႈၵၼ်ၼႃႇ။ ပီႈၼွင်ႉၵေႃႈယဝ်ႉ ပီႈၼွင်ႉဢွၵ်ႇၵၼ်ၼေႃႈ ႁွင်ႉပီႈၼၢင်း ႁွင်ႉၸဝ်ႈ ႁွင်ႉၶႃႈတီႈ။ ၶႃႈတႄႉၼႆဝႃႈ ပီႈဢိူၺ်း ၼႆ ၶႃႈတႄႉ ဢမ်ႇပေႃးငဝ်ၼႃႇ ၼႆၼေႃႈ။ ၼွင်ႉတႄႉ ၸႅၵ်ႇပၼ်ၵၼ်ႁေ ဢၼ်ၼႆႉ ၸႅၵ်ႇတူၵ်းၵေႃႉၵႃႈၼႆႉၵႃႈၼႆႉ ဢၼ်ၼႆႉ တႃႇပုၼ်ႈ ပုၼ်ႈၽွၼ်းႁဝ်း ပေႃးၽႂ်လဵင်ႉႁဝ်းထႅင်ႈၵေႃႈ ႁဝ်းတၢႆၵႂႃႇၵေႃႈ ပဵၼ်တႃႇဝုၼ်ႇမၼ်းၵေႃႈ ပီႈ ၼႆဝႃႈ ပီႈၼၢင်းမၼ်း။ သွၼ်ပၼ်ၼေႃႈ။ သွၼ်ပီႈၼၢင်း ၵေႃႈဝႃႈ ပီႈၼၢင်းၼႆႉ လႆႈသွၼ်ၼွင်ႉ လႆႈသွၼ်ပီႈၼၢင်းထႅင်ႈဢႃႈ။ ႁူႉလႄႈ ၼၼ်ႉတႄႉ မၼ်းပဵၼ်လွင်ႈပိင်ႇၺႃႇၶွင်ပိူၼ်ႈ ၼၼ်ႉၼႃႇ တႃႇတူဝ်ထူပ်းပိူၼ်ႈ ၵူၼ်းႁဝ်းၼႆႉ ႁူႉယၢမ်းမၼ်းၼမ်။ ၶႃႈဝႃႈ ၵူၼ်းႁဝ်းၼႆႉ မၼ်းပီႈၼွင်ႉၵေႃႈ ယင်းမၼ်းမိူၼ်ၵၼ် ၶဝ်ဝႃႈၼၼ်ၼႃႇ။ ၼွင်ႉၵေႃႈ ပီႈၼွင်ႉၵေႃႈ မိူၼ်ၵၼ် ၶဝ်ဝႃႈၼၼ်။ ၶဝ်ဝႃႈၶႅင် ႁဝ်းပီႈၼွင်ႉၼႆႉ ႁဝ်းမိူၼ်ၵၼ် ၵႅမ်ႇၸႃႉၶႃႈ ၶဝ်ၼႆႉ မိူၼ်ဝႃႈ ၸင်ႇၶႅင်ဝႃႈ တင်းလုၵ်ႈၶႃႈ မႄႈတႄႉ မိူၼ်ၶဝ်လူင်ၼႆဝႃႈ။ ပီႈၼွင်ႉဢွၵ်ႇၶူးလဵဝ်ၵၼ်ၼၼ်ႉလႄႈ မိူၼ်ၵၼ် ၶဝ်ဝႃႈၼၼ်။ မႄႈထဝ်ႈၼႆႉၵေႃႈ တင်းၼွင်ႉမၼ်းမိူၼ်ၵၼ်ၼေႃႈ။ ၼွင်ႉမၼ်းႁဵတ်းလၢႆး ပီႈၼၢင်းႁဵတ်းလၢႆးၼေႃႈ။ ပီႈၼၢင်းၼႆႉ မိူၼ်ၼင်ႇဢမ်ႇႁူႉၵူႈလိူင်ႈႁူႉတၢႆၼႃႇ။ ဢီႈသင်ၵေႃႈ ၶႂ်ႈပၼ်ၵႂႃႇမူတ်းမူတ်းဢႄႈ မိူဝ်ႈၵႂႃႇတၢႆၼႆႉ။ ပေႃးတၢႆမႃး ပဵၼ်ၽွင်ႈ ပိူၼ်ႈၽႂ်မႃးလုမ်းလႃးၵေႃႈ ပၼ်ၵေႃႈၼၼ်ႉၼႆၼႃႇ။ ယႃႇႁဵတ်းပၼ်သဵင်ႈၵႃႈ ၸႅၵ်ႇလႆႈ တူဝ်ၸႅၵ်ႇၵႃႈ ပေႃးဢမ်ႇၸႅၵ်ႇၵေႃႈ တေၽိတ်းၵၼ်ပီႈၼွင်ႉၵၼ်ၼေႃႈ။ ႁဝ်းၵေႃႈဝႆႉတႃႇၽွင်ႈ ဢေႃႈ ၵဝ်ၼႆႉ ပေႃးၵဝ်ယူႇလႆႈၵႃႈၼႆႉၵေႃႈ ၵဝ်ၵိၼ်မွၵ်ႈၼႆႉ တေသဵင်ႈ ပေႃးၵဝ် ယၢင်ႇၵဝ် ၵဝ်ဢမ်ႇလႆႈၵိၼ် ပေႃးၵႃႈၼႆႉ ၵဝ်ဝႆႉၵႃႈၼႆႉ ၵဝ်ၵူဝ်ဢမ်ႇပေႃးၵိၼ်ဢေႈ ၵဝ်ၼႆႉၼၼ်ႉ တၢႆၵဵဝ်ႇတၢႆ ဢမ်ႇႁူႉၼႂ်းၸႂ်ၼေႃႈ ၵိၼ်ဝႆႉၼေႃႈ။ လၢတ်ႈဢွၵ်ႇမႃးႁဵတ်းၼႆ။ ၶႃႈတႄႉ ပေႃးၶႃႈမီးလႆႈ ၶႃႈၵေႃႈႁဵတ်းၼႆ ၶႃႈတႄႉ တိုၵ်ႉပၼ်သဵင်ႈၼႃႇလႃႈ။ မီးသၢမ်ၵေႃႉ ၽူႈလဵင်ႉၼေႃႈ မီးသၢမ်ၵေႃႉ ၸႅၵ်ႇသၢမ်ပုၼ်ႈ ဢၼ်ၼႆႉတႄႉ တႃႇဝႆႉတႃႇႁႃး ပေႃးဝႃႈၶႃႈ ပိင်ႇပိင်ႇၼႃႇ။ ပိူၼ်ႈမီးသၢမ်ၵေႃႉၵေႃႈ ႁဵတ်းပဵၼ် မိူၼ်ၸိူင်ႉၼႃႇၵေႃႈ ႁဵတ်းပဵၼ်သီႇလွၵ်းၵၼ်ၼႃႇ။ ႁဵတ်းသီႇလွၵ်း။ တႄႉ သၢမ်လွၵ်းၵၼ်ပၼ်ႁဝ်း ထႅင်ႈလွၵ်းဝႆႉႁဝ်းၵိၼ်ၼႆႉၼႄႇၼေႃႈ။ ဝႆႉႁဝ်းၵိၼ် ပေႃးဢမ်ႇသဵင်ႈၵေႃႈ ၽႂ်မႃးလုမ်းလႃးၵေႃႈ ထႅင်ႈလွၵ်းဝႆႉပၼ် ဝႆႉပၼ်ဢၼ်လိုၼ်းၼႆႉၼႄႇၼေႃႈ။ ၽႂ်ဢမ်ႇလုမ်းလႃးၵေႃႈ ဢမ်ႇလႆႈၼႃႇၼေႃႈ။ ဢမ်ႇလႆႈၼႃႇ လၢတ်ႈဝႆႉယဝ်ႉလႄႈ လၢတ်ႈဝႆႉၵွၼ်ႇၼၼ်ႉၼႃႇ။ ႁဵတ်းၼၼ်ၼႃႇ ႁဵတ်းၼၼ်ၼႃႇ ႁဵတ်းသီႇပုၼ်ႈၼၼ်ႉၼႃႇ။ ၶဝ်ၵေႃႈမီးသီႇၶၢႆးၵေႃႈ တႃႇသၢမ်ၶၢႆး ၸႅၵ်ႇၶဝ်ၼႃႇ တႃႇၶၢႆးဝႆႉတႃႇႁဝ်းၼၼ်ႉၼႃႇၼေႃႈ။ မၼ်းလူဝ်ႇႁဵတ်းၼႆ ပေႃးႁဵတ်းၼႆ မၼ်းလႆႈၵိၼ်ၼေႃႈ။ မၼ်းတွင်ႈမႃး ပဵၼ်ၽႄပဵင်းပဵင်းဢၼ် ပႃးတႃႇႁဝ်းဢၼ်ၼႃႇ ပိူၼ်ႈႁွင်ႉၽႄပဵင်းပဵင်းဢၼ်ၼၼ်ႉ။ ပဵင်းပဵင်း ပဵင်းပႃးၸဝ်ႈၶွင်ဢၼ်ၼႃႇ လႆႈပႃးၼႃႇ မၼ်းၼၼ်ႉလႆႈ။ ၵမ်ႈၼမ်ၵိၼ်ၼႃႇ။ ၼႆႉ သင်ၶႅင်ဝႃႈ ၵူၺ်းယႂ်ႇလႆႈၼမ် မၼ်းၸႂ်ႈလူး ၵူၺ်းယႂ်ႇလႆႈၼမ် ပိူၼ်ႈႁဵတ်းတေႃႇမီးၼၼ်ႉ ပိူၼ်ႈဝႃႈ ၸႂ်ၵူတ်ႉၼႃႇ မီးၼႆႉ ၸႂ်ၵူတ်ႉၼႃႇ ႁဵတ်းၼႆၼႃႇ။ ႁၵ်ႉၵေႃႉယႂ်ႇႁဵတ်းၼႆ ပိူၼ်ႈပၼ်ၵေႃႉလဵၵ်ႉၼမ် မႃးႁၵ်ႉၵေႃႉလဵၵ်ႉႁဵတ်းၼႆထႅင်ႈ။ ဢလူဝ်း မၼ်းႁၵ်ႉၵေႃႉလဵၵ်ႉၼႃႇလူင် ပေႃးႁၵ်ႉၵေႃႉ ပေႃးပၼ်ၵေႃႉၵၢင်ၼႃႇ မၼ်း ဢၢႆႈၼႆႉ တူၺ်းၵဝ် တူၺ်းၵေႃႈယဝ်ႉ မၼ်းလူဝ်ႇ မၼ်းလႆႈပၼ်ၵႃႈၵၼ်ၵူၺ်း။ ပေႃးဝႃႈမၼ်းလိုမ်းလႃးထႅင်ႈ မၼ်းတေလႆႈၵူၺ်း ၽႂ်လိုမ်းလႃးၵေႃႈ။ ထႅင်ႈပုၼ်ႈၼိုင်ႈၼႃႇ။ ထႅင်ႈပုၼ်ႈၼၼ်ႉ ႁဵတ်းၼၼ်ၼႃႇ။